မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 2 ပီ 2026 ၼႆႉ တွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ တၢင်းယၢပ်ႇၽိုတ်ႇလူင် ၼၢင်းယိင်းဢၼ်ၺႃးတူတ်ႈတၢမ်ႇၶွၵ်ႈဝႆႉ တီႈမိူင်းႁူမ်ႈတုမ်။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၽူႈမီးပုၼ်ႈၽွၼ်း တီႈမိူင်းထႆးလႄႈ တၢင်းၾၢႆႇႁိူၼ်းသီၾႃႉ ၾဵတ်ႉပုၵ်ႉၶႃႈၼေႃႈ ႁူပ်ႉထူပ်းဢုပ်ႇဢူဝ်းၵၼ် ပိူဝ်ႈတႃႇၸၢင်ႈႁဵတ်းၵၢၼ်ႁူမ်ႈၵၼ်ၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ မိူဝ်ႈလဵဝ် တီႈမိူင်းႁူမ်ႈတုမ်ၼႆႉ ဢွၵ်ႇမႃးပၵ်းပိူင် ၵဵဝ်ႇၵပ်းလူၺ်ႈလွင်ႈလႅၼ်းယႃႈၾႆးၾႃႉ ႁဵတ်းၸိူင်ႉၼႆၶႃႈၼႃ။ သိုပ်ႇၼႆႉၵႂႃႇၼႆႉ သင်ဝႃႈမီးဝႆႉလႅၼ်းယႃႈၾႆးၾႃႉ ပေႃးဝႃႈၼႆၸိုင် ၸၢင်ႈၺႃးဢဝ်တၢင်းၽိတ်းယဝ်ႉၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ လွင်ႈတုၵ်ႉၶယၢပ်ႇၵိၼ်းၸႂ် ၼၢင်းယိင်းမွၵ်ႈ 4000 ၵေႃႉ ၼႂ်းၶွၵ်ႈၶင်မိူင်းႁူမ်ႈတုမ်ၼႆၶႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼၢင်းယိင်းၸိူဝ်းဢၼ်တူင်ႉၼိုင်တၢင်းၵၢၼ်မိူင်းသေၵေႃႈ ထုၵ်ႇၺႃးတီႉၺွပ်းၵုမ်းတူဝ် ၶင်ၶွၵ်ႈဝႆႉ တီႈၼႂ်းၶွၵ်ႈၼၼ်ႉ ႁူပ်ႉထူပ်းၺႃး လွင်ႈၶွင်ႉၶမ် လၢႆၸိူဝ်ႉလၢႆမဵဝ်း ဢမ်ႇဝႃႈတေပဵၼ်ပၢႆးတူဝ်ပၢႆးၸႂ် ပၢႆးယူႇလီ လၢႆၸိူဝ်းၼႆႉၶႃႈ။ ယူႇတီႈ AAPP ၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၼၢင်းယိင်းလၢႆလၢႆၵေႃႉၼႆႉၶႃႈၼႃ လိူတ်ႈႁူဝ်လိူၼ်ၶဝ်ၼႆႉ ၶၢတ်ႇၵႂႃႇပဵၼ်ၶၢဝ်းတၢင်း 3 ထိုင် 6 လိူၼ်ၼႆၶႃႈ။ မၢင်ၵေႃႉၼႆႉၵေႃႈ မီးလွင်ႈပႅၵ်ႇပႅၵ်ႇပိူင်ႈပိူင်ႈ တၢင်းဢႃႇရူမ်ႇပၢႆးၸႂ် ဢွၼ်တၢင်းတီႈမီးႁူဝ်လိူၼ် လၢႆၸိူဝ်းၼႆႉ ဢမ်ႇဝႃႈတေပဵၼ် ဝူၼ်ႉၼမ်ၶမ်ၸႂ်ႁႅင်းၼႃႇ ၸႂ်ပိတ်းၸႂ်ပွတ်း တေႃးသႃႉယႂ်ႇ ၶီႈငဝ်မွင်ၸႂ် လၢႆၸိူဝ်းၼႆႉၶႃႈ ၵေႃႈတိူဝ်ႉၶိူၵ်ႈတေႃႇပၢႆးတူဝ်ပၢႆးၸႂ်ပၢႆးယူႇလီ။ ၾၢႆႇၼိုင်ႈ လွင်ႈယူႇဝႆႉတီႈၼႂ်းၶွၵ်ႈၶင်ၼႆႉၵေႃႈ လၢႆလၢႆလွင်ႈမၼ်းၵေႃႈသမ်ႉဢမ်ႇမိူၼ်ၸႂ် တႃႇတေၶဝ်ႈထိုင်လွင်ႈတူၺ်းထိုင် လွင်ႈၸွႆႈထႅမ် ပႃးၸဵမ်ယႃႈယႃ မိူဝ်ႈၽွင်းတီႈႁူဝ်လိူၼ်မႃး ဝႃႈသင်ဝႃႈၸိူင်ႉၼႆၵေႃႈ သမ်ႉႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇၸိူင်ႉၼႆၼၼ်ႉၶႃႈၼႃၼေႃႈ။ ၼၢင်းယိင်းၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၵေႃႉၼႆႉ ပေႃးဝႃႈလိူတ်ႈႁူဝ်လိူၼ်မႃးၼႆၸိုင် ဢမ်ႇႁူႉတူဝ်ႁူႉၶိင်း ဢမ်ႇတၼ်းႁူႉတူဝ်ၶႃႈၼေႃႈဝႃႈ ႁူဝ်လိူၼ်တေမႃးယဝ်ႉ မၼ်းဢမ်ႇမီးလွင်ႈပႅၵ်ႇပိူင်ႈသင် မၼ်းတိူဝ်ႉၶိူၵ်ႈတေႃႇပၢႆးယူႇလီသင် ႁဵတ်းၸိူင်ႉၼႆၼၼ်ႉၶႃႈၼႃ။ ၵူၺ်းၵႃႈဝႃႈ မၢင်ၵေႃႉၼႆႉ ပေႃးဝႃႈႁူဝ်လိူၼ်တေမႃးယဝ်ႉၼႆ ဢလူဝ်ႇမၼ်းၶၢၼ်ၸႂ်ၼႃၼေႃႈ ႁူဝ်ၶႆႈႁူဝ်မဝ်း ႁူဝ်ပၼ်ႇႁူဝ်ၸီး ဝႃႈတွင်ႉၸဵပ်း ဝႃႈသင်ဝႃႈ ႁဵတ်းၸိူင်ႉၼႆ။ မၢင်ၸိူဝ်းၵေႃႈ မိူဝ်ႈႁူဝ်လိူၼ်မႃးၵေႃႈ ၶၢၼ်ၸႂ်ၼႃ ႁဵတ်းၸိူင်ႉၼႆ မၼ်းၵေႃႈတေမီးၼၼ်ႉၶႃႈၼႃၼႆ။ ၼၢင်းယိင်းဢၼ်မီးဝႆႉယူႇတီႈၼႂ်းၶွၵ်ႈၶင်ၼၼ်ႉ ပေႃးဝႃႈၶဝ်တွင်ႉၸဵပ်းဝႃႈ ဢမ်ႇလီယူႇလီသဝ်း မိူဝ်ႈၽွင်းႁူဝ်လိူၼ်မႃးၼႆၵေႃႈ ၶဝ်ၼၼ်ႉၵူၺ်းလႆႈယႃႈယႃ ၵႄႈၸဵပ်းၸဵပ်းၸွပ်ႇၸွပ်ႇ ဢၼ်ႁွင်ႉဝႃႈ ၽႃႇရႃႇ လႄႈၸိူဝ်းၼၼ်ႉၵူၺ်းၼႆဢေႃႈ။ တေလႆႈဝႃႈ မၼ်းၵေႃႈၸၢင်ႈတိူဝ်ႉၶိူၵ်ႈတေႃႇပၢႆးယူႇလီၶဝ်ၼၼ်ႉ ၶၢဝ်းယၢဝ်းၶႃႈ ႁူမ်ႈပႃးထိုင် ၸၢင်ႈတိူဝ်ႉၶိူၵ်ႈတေႃႇတၢႆ ၶိူင်ႈဢင်ႇၵႃႇတူဝ်ၶိင်းတၢင်းၼႂ်းၶဝ်ၸိူဝ်းၼႆႉ ပႃးထႅင်ႈလူးၵွၼ်ႇယဝ်ႉၼႆၶႃႈဢေႃႈ။ တၢင်းၾၢႆႇ AAPP လၢတ်ႈဝႃႈ ၽူႈမီးပုၼ်ႈၽွၼ်းတီႈၶွၵ်ႈၶင်ၼၼ်ႉ ၶဝ်ၵေႃႈဢမ်ႇလႆႈသူၼ်ၸႂ်လႄႈ ဢမ်ႇဝႆႉၼၵ်းလွင်ႈယႂ်ႇ ၵဵဝ်ႇၵပ်းလူၺ်ႈလွင်ႈတၢင်းတုၵ်ႉၶယၢပ်ႇၽိုတ်ႇၵိၼ်းၸႂ်ၶွင်ၼၢင်းယိင်းၸိူဝ်းဢၼ် ယူႇဝႆႉၼႂ်းၶွၵ်ႈၶင်ၼၼ်ႉၵႃႈႁိုဝ်ၼႆၶႃႈဢေႃႈ။ ပဵၼ်သမ်ႉဝႃႈ ၶဝ်တေၶၢၼ်ၸႂ်ႁႅင်းၼႃႇသေၵေႃႈ ယွၼ်းၵႂႃႇယူတ်းယႃတူဝ်တီႈႁူင်းယႃ ဝႃႈၼႆသေတႃႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ဢမ်ႇပၼ်လွင်ႈတၢင်းႁူမ်ႈမိုဝ်း ႁဵတ်းၸိူင်ႉၼႆၶႃႈၼႃ။ ဢေႃႈ ၵေႃႈတေလႆႈဝႃႈ တုၵ်ႉၶတႄႉတႄႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ် လွင်ႈပူၼ်ႉပႅၼ်ႁႃႉ လွင်ႈဢႃႇႁႃႇရတၢင်းၵိၼ်မီးဢမ်ႇၵုမ်ႇထူၼ်ႈ လွင်ႈၽႃႈႁေႃႇႁူဝ်လိူၼ် လွင်ႈယႃႈယႃ လွင်ႈၼမ်ႉ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တၢင်းၾၢႆႇ AAPP ၼႆႉၵေႃႈ ႁဵၵ်ႈႁွင်ႉႁႂ်ႈ ၵူၼ်းတူင်ႉၼိုင် ၼႂ်းမိူင်းၼွၵ်ႈမိူင်းၶႃႈ ႁႂ်ႈလႆႈတိတ်းတၢမ်းပၵ်းတႃတူၺ်း ၵဵဝ်ႇၵပ်းလူၺ်ႈလွင်ႈၼႆႉသေၵေႃႈ ယွၼ်းႁႂ်ႈႁႃလၢႆးတၢင်းၸွႆႈထႅမ်ပၼ် ၸိူဝ်းၶဝ်သေၵမ်းၼႆၶႃႈဢေႃႈ။ တၢင်းၾၢႆႇ AAPP လၢတ်ႈဝႃႈ ၵူၼ်းတီႈဢၼ်တူၵ်းၶွၵ်ႈ 22,783 ၵေႃႉၼၼ်ႉၶႃႈ မီးၼၢင်းယိင်းယူႇမွၵ်ႈ 4,300 ပၢႆၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သမ်ၼၵ်ႉၶၢဝ်ႇၶျၢႆးၶွပ်ႇ တၢင်ႇဝႆႉၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ပိူင်ၼႄဝႃႈ ၼၢင်းယိင်းၼေႃႈ ၸိူဝ်းဢၼ်တူင်ႉၼိုင်တၢင်းၵၢၼ်မိူင်းသေ ထုၵ်ႇၺႃးတီႉၺွပ်းၵုမ်းတူဝ်ဝႆႉၼၼ်ႉ ၸိူဝ်းၶဝ်ထူပ်းတၢင်းယၢပ်ႇၽိုတ်ႇတႄႉတႄႉယဝ်ႉ ၸိူင်ႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈၼႃ။ ၽူႈမီးပုၼ်ႈၽွၼ်းၾၢႆႇထႆးလႄႈ တၢင်းၾၢႆႇၾဵတ်ႉပုၵ်ႉၶႃႈ တေႁဵတ်းၵၢၼ်ႁူမ်ႈမိုဝ်းၵၼ်ယဝ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇပလိၵ်ႈမိူင်းထႆး ႁူမ်ႈပႃးတင်းၶွမ်ႇပၼီႇၾဵတ်ႉပုၵ်ႉမိူင်းထႆး လႄႈတင်း မႄႇတႃႇ ပလႅတ်ႉၾွမ်ႇ ၼႆၶႃႈၼေႃႈ လႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ်ၶႃႈ ပိူဝ်ႈတႃႇႁဵတ်းၵၢၼ်ႁူမ်ႈမိုဝ်းၵၼ်သေ ၵႅတ်ႇၵင်ႈလွင်ႈတူင်ႉၼိုင် လွင်ႈႁဵတ်းတၢင်းသၢင်ႈ ဢၼ်ဢမ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈ ၼိူဝ်ဢွၼ်ႊလၢႆႊ ၼိူဝ်ပလႅတ်ႉၾွမ်ႇၶႃႈၼေႃႈ ဢမ်ႇဝႃႈတေပဵၼ် ဝႅပ်ႉၵၢၼ်တေႃႇၵၢၼ်လွင်ႈႁႃႉ လွင်ႈတၢင်ႇ လွင်ႈဢၼ်ဢမ်ႇၸွမ်းပၵ်းပိူင်မၢႆမီႈႁႃႉ လွင်ႈႁဵတ်းတၢင်းသၢင်ႈဢၼ်လႅၼ်ႁႃႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ လွင်ႈၵပ်းသိုပ်ႇႁူမ်ႈမိုဝ်းၵၼ်ၼႂ်းပွၵ်ႈၵမ်းၼႆႉၼႆႉၼႆၶႃႈၼႃ ၵေႃႈတေလႆႈဝႃႈ ပဵၼ်လွင်ႈတီႈဢၼ်လၢႆလၢႆၾၢႆႇ ပိူၼ်ႈၵေႃႈဢွၼ်ၵၼ်ပၵ်းတႃပႂ်ႉတူၺ်းယူႇၼႆၶႃႈဢေႃႈ။ ပိူဝ်ႈတႃႇတေၵႄႈလိတ်ႈလွင်ႈၶွင်ႉၶမ်လႆႈၼႆႉသေၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ၵပ်းသၢၼ် ပိူဝ်ႈတႃႇယွၼ်းတၢင်းႁူမ်ႈမိုဝ်းၼၼ်ႉၶႃႈၼႃႇ။ တၢင်းၾၢႆႇၽႅတ်ႉၾွမ်ႇၶဝ်ၼႆႉၵေႃႈ ပၼ်လွင်ႈႁူမ်ႈမိုဝ်းၼႂ်းတွၼ်ႈၼႆႉတႄႉၼႆၶႃႈဢေႃႈ။ ပေႃးယဝ်ႉၵေႃႈ လႆႈႁူမ်ႈၵၼ်ထတ်းထွင်သေၵေႃႈ ပိၵ်ႉပႅတ်ႈၽဵၵ်ႉ တီႈဢၼ်မီးလွင်ႈတူင်ႉၼိုင်ႁဵတ်းသၢင်ႈ ဢၼ်လီထၢင်ႇထိူမ်ဝႃႈ ဢမ်ႇၸွမ်းပၵ်းပိူင်မၢႆမီႈသေၵေႃႈ လႆႈပိၵ်ႉဢိုတ်းၵႂႃႇလႆႈမီး 52,000 ၽဵၵ်ႉယဝ်ႉ ၼႂ်းလိူၼ်ထူၼ်ႈ 10 ပီ 2025 တီႈပူၼ်ႉမႃးၼၼ်ႉ ၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ ယင်းမီးလွင်ႈႁူမ်ႈမိုဝ်းၶိုၵ်ႉတွၼ်းထႅင်ႈ ပိူဝ်ႈတႃႇတေၵႅတ်ႇၵင်ႈလွင်ႈႁဵတ်းတၢင်းသၢင်ႈ ဢၼ်ဢမ်ႇၸွမ်းပၵ်းပိူင်မၢႆမီႈ လွင်ႈပၵ်းတႃတူၺ်း ၵူၼ်းတီႈဢၼ်တႅမ်ႈတၢင်ႇတူင်ႉၼိုင်ၼိူဝ်ဢွၼ်ႊလၢႆႊလႄႈ ၸိူင်ႉၼႆၶႃႈၼႃႇ။ ပိူၼ်ႈတေပၵ်းတႃတူၺ်းၼင်ႇၶိုတ်းၶိုတ်းၸမ်ၸမ် ႁေၵေႃႈ မႃးထတ်းထွင်တူၺ်းၼၼ်ႉၶႃႈၼႃႇၼေႃႈ ဝႃႈ ငဝ်းလၢႆးပဵၼ်ဝႆႉၸိူင်ႉႁိုဝ် ၵူၼ်းၵေႃႉၼႆႉ ႁဵတ်းၸိူင်ႉႁိုဝ်ၸိူင်ႉႁႃယူႇ ၸိူင်ႉၼႆ ပိူဝ်ႈတႃႇတေၵႄႈလိတ်ႈလွင်ႈယွၵ်ႇလႅၼ်ၵၼ် တၢင်းဢွၼ်ႊလၢႆႊ တၢင်းဢိၼ်ႇထႃႇၼႅတ်ႉ တၢင်းထႅၵ်ႉၼူဝ်ႇလူဝ်ႇၵျီႇ ဝႃႈၸိူဝ်းၼႆႉယဝ်ႉၼႆၶႃႈဢေႃႈ။ ပိူဝ်ႈတႃႇတေဢမ်ႇတိူဝ်ႉၶိူၵ်ႈတေႃႇ ၵူၼ်းဝၢၼ်ႈၵူၼ်းမိူင်း သိုပ်ႇၵႂႃႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ The Reporter ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ မၢင်ၵေႃႉၵေႃႈတေဝႃႈ ဢလူဝ်း ၶၢဝ်ႇသင်ၵေႃႈဢမ်ႇႁူႉ ဢမ်ႇၵဵဝ်ႇႁႅင်းႁဝ်းယူႇၼႆ ဢၼ်ၼႆႉတႄႉၵေႃႈ ၶႃႈႁၼ်ထိုင်ဝႃႈပဵၼ်လွင်ႈယႂ်ႇၶႃႈၼႃႇ။ ပေႃးဝႃႈပိူၼ်ႈႁဵတ်းၵၢၼ်ႁူမ်ႈမိုဝ်းၵၼ်ယဝ်ႉၼႆ ဢမ်ႇဝႃႈသူၸဝ်ႈတေတႅမ်ႈတၢင်ႇသင်ၸိူင်ႉႁိုဝ်ၼႆၵေႃႈ ႁႂ်ႈလႆႈသတိၵၼ် ႁင်းၽႂ်ႁင်းမၼ်းသေၵမ်းၼႆၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၶေႃႈမုၼ်းတီႈဢၼ်ႁဝ်းၶႃႈတႅမ်ႈၵႂႃႇ ၵူႈၸိူဝ်ႉၵူႈလွင်ႈ တီႈၽႅတ်ႉၾွမ်ႇၼႆႉ ပေႃးဝႃႈပိူၼ်ႈႁူမ်ႈမိုဝ်းၵၼ်တင်းၽူႈမီးပုၼ်ႈၽွၼ်းၶဝ်ၼႆ ၽူႈမီးပုၼ်ႈၽွၼ်းၶဝ်ၼၼ်ႉ ပိူၼ်ႈၵေႃႈတေၸၢင်ႈႁူႉလႆႈၵမ်းလဵဝ်ဝႃႈ သူၸဝ်ႈၼၼ်ႉပဵၼ်ၽူႈလႂ်ၽႂ် မီးဝႆႉယူႇတီႈလႂ်တၢင်းလႂ် ၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈတေဝူၼ်ႉဝႃႈ ႁဝ်းဢမ်ႇလႆႈပိုတ်ႇၼႃႈပိုတ်ႇတႃ ပိူၼ်ႈဢမ်ႇႁူႉယူႇၼႆ။ မိူၼ်ၸိူင်ႉၼင်ႇ မၢင်ၵေႃႉတီႈပိုတ်ႇၽဵၵ်ႉႁေၵေႃႈ ႁႃလၢႆးလႆႈႁေၼႆ ဢၼ်သူၸဝ်ႈတႅမ်ႈၵႂႃႇ ၶေႃႈမုၼ်းသုၼ်ႇတူဝ်သူ ၸိူင်ႉၼႆၼႆၶႃႈၼႃႇ ၸိုဝ်ႈသဵင် မၢႆဝတ်ႉ ဝႃႈႁၢင်ႈဝႃႈႁဵတ်းၸိူင်ႉၼႆ ဢၼ်ၼႆႉၵေႃႈ ပိူၼ်ႈၸၢင်ႈၶဝ်ႈႁႃလႆႈမိူၼ်ၵၼ်။ ပေႃးဝႃႈပိူၼ်ႈမီးလွင်ႈႁဵတ်းတၢင်းသၢင်ႈ ႁူမ်ႈမိုဝ်းၵၼ်တင်းၾၢႆႇၽႅတ်ႉၾွမ်ႇ ၾၢႆႇၽဵၵ်ႉၶဝ်ၸိူဝ်းၼႆႉၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ တီႈမိူင်းႁူမ်ႈတုမ်ၼႆႉၶႃႈၼႃႇ ပိုၼ်ၽၢဝ်ႇႁၢမ်ႈဢဝ်ၶဝ်ႈၶၢႆၸႂ်ႉ လႅၼ်းယႃႈၾႆးၾႃႉ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 2 ပီ 2026 ၼႆႉ ယူႇတီႈႁွင်ႈၵၢၼ်လူင်ၾၢႆႇပၢႆးယူႇလီၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိုၼ်းထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းၼႆၶႃႈၼေႃႈ ႁႄႉႁၢမ်ႈလွင်ႈဢဝ်ၶဝ်ႈသူင်ႇဢွၵ်ႇၶၢႆ မီးဝႆႉၵိုၵ်းတူဝ်ႁႃႉ မီးဝႆႉတီႈႁိူၼ်းႁႃႉ ၸႅၵ်ႇပၼ်ဢူၺ်းၵေႃႉႁႃႉ ဢဝ်မႃးၸႂ်ႉႁႃႉ ဢဝ်မႃးလူတ်ႇႁႃႉ ႁူမ်ႈပႃးထိုင်ၶိူင်ႈၸႂ်ႉၶူဝ်းတိုဝ်း ဢၼ်ၵဵဝ်ႇၵပ်းလူၺ်ႈလွင်ႈလႅၼ်းယႃႈၾႆးၾႃႉ လႆႈၸိူဝ်းၼႆႉၼႆၶႃႈဢေႃႈ။ သိုပ်ႇၼႆႉၵႂႃႇတႄႉၵေႃႈ သင်ဝႃႈ ၽူႈမီးပုၼ်ႈၽွၼ်းၶဝ် ႁူပ်ႉထူပ်းႁၼ် ပေႃးဝႃႈၼႆၸိုင် ၸၢင်ႈၺႃးဢဝ်တၢင်းၽိတ်းယဝ်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ ၶေႃႈၵႂၢမ်းသင်ႇႁၢမ်ႈၼႆႉ ပိူဝ်ႈတႃႇတေၵႅတ်ႇၵင်ႈပၼ် ပၢႆးယူႇလီၵူၼ်းဝၢၼ်ႈၵူၼ်းမိူင်း ဢထိၵမၼ်းတႄႉၵေႃႈ ၵူၼ်းၼုမ်ႇၵူၼ်းသၢဝ် ယွၼ်ႉၵွပ်ႈပိူဝ်ႈဝႃႈ လႅၼ်းယႃႈၾႆးၾႃႉဢၼ်ဝႃႈၼႆႉ ၵူၼ်းၼုမ်ႇၵူၼ်းသၢဝ်ၶဝ် သုင်ၼႃႇ ၵျိူၵ်ႈၼႃႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၽႄႈဝႆႉယူႇဝႃႈ တီႈမိူင်းႁူမ်ႈတုမ်ၼႆႉ ႁဵတ်းၸိူင်ႉၼႆ လၢႆလၢႆၵေႃႉၵေႃႈ ၶဝ်ႈၸႂ် ပွင်ႇၸႂ်ၽိတ်းဝႃႈ လႅၼ်းယႃႈၾႆးၾႃႉၼႆႉ မၼ်းဢမ်ႇပေႃးလီၵူဝ်လီၵၢၵ်ႇ ဢမ်ႇၼၼ်ၵေႃႈ မၼ်းၸၢင်ႈပဵၼ်ၽေးလိူဝ်သေ လႅၼ်းယႃႈယူဝ်းယူဝ်းၼႆၶႃႈၼေႃႈ။ ဢၼ်တႄႉမၼ်းယဝ်ႉ မၼ်းဢမ်ႇၸႂ်ႈၼၼ်ႉၶႃႈၼႃႇၼႆ။ လႅၼ်းယႃႈၾႆးၾႃႉၼႆႉ မၼ်းၸၢင်ႈႁဵတ်းႁႂ်ႈပွတ်ႇလႆႈၵမ်းသိုဝ်ႈလႄႈ မၼ်းမီးပႃးသၢၼ်ၼီႇၶရူဝ်ႇတိၼ်ႇ တီႈႁဵတ်းႁႂ်ႈတိတ်းၸပ်းၸွႆးၼႃႇ။ ပေႃးဝႃႈၵႂႃႇလဵၼ်ႈၵႂႃႇၵဝ်း မၼ်းၵေႃႈၸၢင်ႈတိတ်းၸပ်းလႆႈငၢႆႈ ႁူမ်ႈပႃးထိုင်မီးလူဝ်းႁႃႇၼမ် လႄႈမီးသၢၼ်ၵွင်ႉ တၢင်ႇၸိူဝ်ႉတၢင်ႇပိူင်ၸိူင်ႉၼႆ ပႃးထႅင်ႈယဝ်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသိၼ်ႁူဝ် ဢွၵ်ႇဝႆႉၼႆၶႃႈၼႃႇ။ ၼႆႉၵေႃႈ ၶႂ်ႈယွၼ်းပွင်ႇလႅင်းၼႄပၼ်ပီႈၼွင်ႉၶႃႈၶဝ်ၼေႃႈ ႁႂ်ႈၸၢင်ႈလႆႈႁပ်ႉႁူႉလႆႈၾၢင်ႉၵၼ်ၶႃႈၼႃႇ။ မိူဝ်ႈလဵဝ်ၼႆႉ ပေႃးဝႃႈပိူၼ်ႈႁူပ်ႉထူပ်းႁၼ် ယိပ်းဝႆႉဝႃႈသင်ဝႃႈလႆႈၵေႃႈ ဢမ်ႇသင်ထုၵ်ႇၼႆ ၸၢင်ႈၺႃးဢဝ်တၢင်းၽိတ်း ၸၢင်ႈၺႃးမႂ်ငိုၼ်းဝႃႈ တၢမ်ႇၶွၵ်ႈဝႃႈသင်ဝႃႈ ၸိူဝ်းၼႆႉၼႆၶႃႈဢေႃႈ။ လႆႈႁူႉဝႃႈမီးပႃးတၢမ်ႇၶွၵ်ႈႁေၼႆၶႃႈဝႃႈ ပီႈၼွင်ႉႁဝ်းၶႃႈၼႃႇ ၵေႃႈႁႂ်ႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။